5 လူဝ်ႇၼႆႉၵေႃႈ ပီႈလမ် ႁႃႉ ၵႂႃႇၼွၼ်းတၵ်ႉ ၼွၼ်းတၵ်ႉမေးပိူၼ်ႈယူႇတူၺ်းတႄႉ 5 လူဝ်ႇ မၼ်းၵႂႃႇလၵ်ႉၵဝ်းမေးပိူၼ်ႈၼႃႇ။ ၼႆႉ ၽူဝ်ပိူၼ်ႈၶဝ်ႈမႃး ၵေႃႈမႆႈတႄႉ ၼႆႉ လၢႆၵၼ်ၼွၼ်း ႁဵတ်းသင်ၵေႃႈ မူၼ်ႈၼေႃႈ ၵၼ်ၼွၼ်းၼႂ်းႁွင်ႈၵၼ်။ ႁူဝ်ၶဝ်တူၺ်းယၢင်ႇၵၼ်ၼႃႇ။ ဢေႃႈ တူၺ်းမၢၵ်ႇၼင်။ ဢိူဝ်ႈ ၼွၼ်းၼႂ်းတၵ်ႉမေးပိူၼ်ႈၼႆႉ တူၺ်းမၢၵ်ႇၼင်ၼႆႉ မၼ်းၸႂ်ႈလၢႆးၼေႃႈ။ ၽူဝ်ပိူၼ်ႈယူႇၼႆႉၼႃႇ။ မၢၵ်ႇၼင်ၵေႃႈ တိုၵ်ႉမႅၼ်ႈၽွင်းမၼ်းၼေႃႈ။ ဢူဝ်ႈ ငွႆးၵျိူၵ်ႈၼႃႇ မေးၼႆႉ ဢမ်ႇပေႃးၵျိူၵ်ႈလႄႈ ၵျိူၵ်ႈၵူၼ်းလီၼႆႉယဝ်ႉ။ ဢူဝ်ႈ မၼ်းၵျိူၵ်ႈ မၼ်းလႆႈတူၺ်းႁႅင်းၶႂ်ႈဝႃႈၼႆ။ တူၺ်းလူး ႁႃႈလူဝ်ႇ ပိတ်းၶဝ်ႈ ပိတ်းၶဝ်ႈလီလီ။ ဢိူဝ်ႈ ပီႈလမ်ၵေႃႈ လုၵ်ႉၵႂႃႇလႄႈ မႃးထိုင် 5 လူဝ်ႇ တိုၵ်ႉမႅၼ်ႈၽွင်းသိူဝ်းၸႂ် ၵျေႃႇၼႃႇႁိုဝ် 5 လူဝ်ႇ။ ၶဝ်ႈႁွၵ်ႈတူဝ်ၽေႃးလီၼေႃႈ 5 လူဝ်ႇ။ ဢိူဝ်ႈ သဵၼ်ႈၸႃႉလႆႈ မၼ်းလုၵ်ႉၵႃႈလႂ်မႃးႁႃႉ။ ဢိူဝ်ႈ ၵႂႃႇၵျေႃႇၵူၺ်းၼႂ်းၸွၵ်း ၵေႃႈမႆႈလဵၼ်ႈ ပေႃးၶႂ်ႈၵျေႃႇၵေႃႈမႆႈလႆႈ။ ပိူၼ်ႈဝူၼ်ႉလႆႈၼႃႇ။ ဢိူဝ်ႈ မၼ်းလုၵ်ႉၵႃႈလႂ်မႃး မႃးမႆႈႁႅင်းၶႂ်ႈဝႃႈၼႆၼေႃႈ။ ၼၼ်ႉ မႃးယူႇၼႂ်းႁွင်ႈမေးၵေႃႈ မႃးတူၺ်းမၢၵ်ႇၼင်ဝႃႈ လူဝ်ႇမၼ်ႈၸႂ်ပီႈဢေႃႈ ၵေႃႈတူၺ်းၼႂ်းႁွင်ႈမေးပိူၼ်ႈၼၼ်ႉလႄႈ။ ၶီႈၼႆႉတႄႉ ပဵၼ်တူၺ်းပဵၼ်တႆးၼႃႇ တူၺ်းပီႈလမ်ၼႆႉ တိုၵ်ႉတူၺ်း 5 လူဝ်ႇ။ 5 လူဝ်ႇ ထၢင်ႇမၼ်းတေၵျေႃႇၸွမ်း ပိူၼ်ႈၵျေႃႇလႆႈၼႃႇ ၵေႃႈလႆႈၶဝ်ႈမႃးၼႂ်းႁွင်ႈမေးပိူၼ်ႈတႄႉ။ ဢိူဝ်ႈ တိုၵ်ႉတူၺ်းလီ တီႈၵႃႈလူဝ်ႇ ဢိူဝ်ႈ မႃး တီႈၵႃႈတီႈ 5 လူဝ်ႇ ၸူၼ်ၶႃႈၼႃႇ ၸူၼ်မႃး ၸူၼ်ၶဝ်ႈသွႆးၶဝ်ၼၼ်ႉ 5 လူဝ်ႇ ဝႆႉတူၺ်းလူး ၶူင်ပေႃးပွင်ႇပေႃးပႅင်ႇ ဢမ်ႇတူၺ်း ၶုမ်တူၺ်းၵူၼ်းၼႆႉ ၵူၼ်းၼင်ႈၵိၼ်ၵေႃႈ ၼင်ႈႁႂ်ႈတူၺ်းႁႂ်ႈၼၼ်ႉၼႃႇ ဢေႃႈ တူၺ်းလူး 5 လူဝ်ႇ ႁဵတ်းမႃး ႁိူဝ်ႉ ၶဝ်ႈသွႆးႁၢႆၵွင်ႈလႄႈၵေႃႈ ႁိူဝ်ႉ 5 လူဝ်ႇ ပိူၼ်ႈမႃးသဝၼ်ၶိုၼ်း ၼၼ်ႉဝႃႈ တိုၵ်ႉတေၸူၼ်ထႅင်ႈယူႇ ၸူၼ်ၶဝ်ႈသွႆးၶႃႈၼႃႇ။ ဢိူဝ်ႈ ဢိူဝ်ႈ 5 လူဝ်ႇ မၼ်းမႃးလႆႈၵိၼ်ၼႆဝႃႈ မိူဝ်ႈၼႆႉတႄႉ။ ဢေႃႈ ဢၢႆႈၸွင်ႇဝႃႈ ၺႃးပီႈလမ် မႃးၸူၼ်ၶဝ်ႈသွႆး ၼၼ်ႉ သင်သိူဝ်ႇ မႆႈတႄႉ ဢူဝ်ႈ ၵေႃႈမႆႈတႄႉ ဢိူဝ်ႈ ၶဝ်ႈသိူဝ်ႇမႆႈလီ 5 လူဝ်ႇ ၶဝ်ႈသွႆးၵေႃႈ ယွမ်းၵႂႃႇၼႃႇ သႂ်ႇၼႂ်းထူင်ၵေႃႈထူင်ပွင်ႇ သႂ်ႇၼႂ်းသိူဝ်ႈၵေႃႈသိူဝ်ႈပွင်ႇ ဢိူဝ်ႈ ႁဵတ်းမႃး ၶဝ်ႈသွႆးတိုၵ်ႉယူႇၼႂ်းဝၢၼ်ႇမိူၼ်ၵဝ်ႇ 5 လူဝ်ႇ ႁဵတ်းႁိုဝ်ၵေႃႈ ဢမ်ႇဢဝ်လႆႈဢိတ်းႁိုဝ် ၵႃႈလႆႈယွၼ်းဢဝ်လီလီယဝ်ႉၼႃႇ ဢိူဝ်ႈ မၼ်းလႆႈဢဝ်ပၢၼ်ႇမႃးၵေႃႈ ၵွင်ႈတၵ်းၶိုၼ်ႈ ၵွင်ႈတၵ်းလူင်း မႃးလႆႈၵိၼ်ၼႆႉ မႃးၶဝ်ႈသွႆးမိူဝ်ႈၼႆႉလႄႈ ဢၼ်ၼၼ်ႉၵေႃႈ ပီမၢဝ်ႇၶႃႈၼႃႇ တိုၵ်ႉၼွၼ်းလပ်းယူႇ ဢိူဝ်ႈ မီးသၢဝ်ပႆမႃး ဢိူဝ်ႈ မၼ်းတင်ႈသၢဝ်လီလီ 5 လူဝ်ႇ ၵၢမ်ႇၸႃႇတႃႇ ပေႃးၶႂ်ႈလီၼႃႇ ၶွင်မၼ်းပလိၵ်ႈၵေႃႈ ပိူၼ်ႈၼၼ်ႉလႄႈ 5 လူဝ်ႇ လႅၼ်ၵႂႃႇၸႂ် ၼႆႉၵေႃႈယင်းၵေႃႈ ဢိူဝ်ႈ ၵႂႃႇထၢႆႇႁုပ်ႈၸွမ်းၼႃႈၽႃၼႃႈၽီ ၶႅပ်းတီႈၼမ်ႉတူဝ်ႈ ၸႂ်ႉပိူၼ်ႈဢဝ် ဢိူဝ်ႈ ပေႃးၼၼ်ၼႆႉ မႃးဢဝ်ပၼ်လီလီၶႃႈၼႃႇ ဢုမ်ႈတူဝ်လူင်းမႃးသႂ်ႇၵူၺ်း ဢိူဝ်ႈ ပွၵ်ႈ တႄႉဝႃႈ ဢုမ်ႈၶိုၼ်ႈဢဝ်ဝႆႉၶိုၼ်း ပေႃးၼၼ်မၼ်းတႄႉ ပေႃးႁၼ်ၸႂ်လႆႈၶိုၼ်းၼေႃႈ မၼ်းၵေႃႈသိုဝ်ႉၶိုၼ်းၼႃႇ ၶမ်ၼိူဝ်တူၼ်ႈမၢၵ်ႇသၢင်းၵေႃးၶဝ်ၼၼ်ႉ လူဝ်ႇတေဢဝ်ၵေႃႈ ဢမ်ႇထိုင်လႆႈ တေဢဝ် ဢိူဝ်ႈ တႄႉၶွင်ဢၼ်ၼၼ်ႉမႃး တူဝ်ၼၼ်ႉ ၶႅၼ်းၵဵဝ်ႇၵိုဝ်းၵဵဝ်ႇဢူၼ်ႈၼႆႉၼၼ်ႉလႄႈ တူဝ်ၼႆႉယဝ်ႉ ဝႃႈတၢၼ်ႇပိူၼ်ႈတဵင်ႇသၢင်ႈလွင်ႈ လူဝ်ႇ ၵွၼ်ႇတီႈ ဢႃႇ တေလႆႈၼမ်ႉယၢၼ်ၵေႃႈလႆႈ လူဝ်ႇ ၶၢမ်ႈပႆၶၢမ်ႈၵေႃႈႁူႉလႄႈ။